သူင်ႇၶႃႈ။ ဝၼ်းၼႆႉ ၶႃႈတေမႃးႁဵတ်းၼႄလၢႆး ဢဝ်ၾွၼ်ႉသႂ်ႇၼႂ်းထိမ်းၶွင်ႁူဝ်ဝူၺ်းၼႆႉၶႃႈၼေႃႈ၊ ႁူဝ်ဝူၺ်း ဢဝ်ၾွၼ်ႉ TTF မႃးသႂ်ႇႁင်းၵူၺ်းၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၵေႃႈလူတ်ႇဢႅပ်ႉ တႃႇတေႁဵတ်းမၼ်းမႃးၵွၼ်ႇၶႃႈ။ ၸိုဝ်ႈဢႅပ်ႉဝႃႈ ထိမ်းၼႆႉၼေႃႈ၊ ႁူဝ်ဝူၺ်းထိမ်းၼႆႉၵေႃႈ ႁူဝ်ဝူၺ်းထိမ်း ၵမ်း ႁူဝ်ဝူၺ်းထိမ်း ဢေႇတီႇတႃႇ ၼၼ်ႉၼႃႇ ဢေႇတီႇတႃႇ EDITOR ႁူဝ်ဝူၺ်းထိမ်း ဢေႇတီႇတႃႇ။ ၼၼ်ႉၼေႃႈ မၼ်းၸႂ်ႉၸိုဝ်ႈဝႃႈပဵၼ် EMUI Theme Editor ၼႆၶႃႈၼေႃႈ။ ႁဝ်းလူတ်ႇမႃးၵေႃႈ ပိုတ်ႇၼႆၶႃႈၼေႃႈ၊ ပိုတ်ႇ ပႂ်ႉၵမ်းဢွၼ်ႇဢႅတ်ႉၼိုင်ႈ။ ဢဝ်ၶႃႈ မႃးယဝ်ႉၵမ်းၼႆႉ ႁဝ်းတေဢဝ်ထိမ်းဢၼ်တီႈမီးယူႇၼႂ်းၶိူင်ႈၼႆႉ မႃးၸႂ်ႉၶႃႈၼေႃႈ။ ႁဝ်းတေဢဝ်ၾွၼ်ႉ ၾင်သႂ်ႇၼႂ်းမၼ်းၼႆႉၶႃႈၼေႃႈ။ လိူၵ်ႈတူဝ်ၼႆႉၶႃႈ Pick a theme ၼႆႉၶႃႈၼေႃႈ၊ တူဝ်သီသွမ်ၼႃႇ သီသွမ်။ ၼႂ်းၶိူင်ႈၼႆႉမီးယူႇ ၼႂ်းၶိူင်ႈၶႃႈၼႆႉ မီးယူႇသွင်ဢၼ်ၼႃႇ။ ဢၼ်ၼႆႉ ဢၼ်ထီႉၼိုင်ႈၼႆႉ ပဵၼ်ဢၼ်ၸွမ်းမႃးၸွမ်းၶိူင်ႈ၊ ဢၼ်ထီႉသွင်ၼႆႉ ပဵၼ်တီႈၶႃႈဢဝ်ၾင်ၾွၼ်ႉသႂ်ႇဝႆႉ။ ၵေႃႈလိူၵ်ႈဢၼ်ထီႉၼိုင်ႈ၊ ဢၼ်ထီႉၼိုင်ႈၼႆႉ ပႆႇမီးၾွၼ်ႉႁဝ်း။ ပေႃးယဝ်ႉၵေႃႈ လိူၵ်ႈဢၼ်ၼႆႉ သတၢတ်ႉ ၼႆၶႃႈၼႃႇ၊ တူဝ်တႂ်ႈသုတ်းသီၶွင်ၼႆႉ။ ၵေႃႈၼႆႉ ႁဝ်းၵေႃႈမႃးလိူၵ်ႈၾွၼ်ႉ ၾွၼ်ႉဢဝ်တူဝ်ၼႆႉ တူဝ်ၼႅၵ်ႉ သီလႅင် သီၶွင်ၼႃႇ။ ဢၼ်ၼႆႉ ဢွၵ်ႇၵွၼ်ႇ ဢွၵ်ႇၵွၼ်ႇ ဢွၵ်ႇၵွၼ်ႇ။ သီၶွင်ၼႃႇၶႃႈ။ ယဝ်ႉၵေႃႈ လိူၵ်ႈတူဝ်ၼႆႉ choose a custom TTF font ၼႆႉၼႃႇၶႃႈၼေႃႈ။ ႁဝ်းၵေႃႈတေလႆႈမီးၾွၼ်ႉတီႈပဵၼ် TTF ဝႆႉ ၼႆၶႃႈၼႃႇ။ သွင်ဢၼ်ၼႃႇ တၢင်းလင်တေဝႃႈ .ttf ၼႃႇၶႃႈ။ ယဝ်ႉၵေႃႈ လိူၵ်ႈဢၼ်ၼိုင်ႈ ယဝ်ႉၵေႃႈ တူၵ်းလူင်း ယဝ်ႉၵေႃႈ တၼ်း ၼႃႇၶႃႈ တူဝ်သီၶွင်။ ယဝ်ႉ ႁဝ်းဢဝ်ၾွၼ်ႉသႂ်ႇယဝ်ႉ။ ပေႃးၶႂ်ႈမီးတၢင်ႇမဵဝ်းၵေႃႈလႆႈၶႃႈ။ ၸိူဝ်းၼႆႉၼႆႉ ႁဝ်းမီးလႆႈ မိူဝ်ႈၼႆႉ ၶႃႈမႃးၼႄလွင်ႈၾွၼ်ႉၵူၺ်း။ ပေႃးၽႂ်တၼ်း ၽႂ်မီးၶၢဝ်းယၢမ်းၵေႃႈ ၵႂႃႇလဵပ်ႈႁဵၼ်း ၸၢမ်းဢဝ်ႁင်းၵူၺ်းၶႃႈၼေႃႈ။ မၼ်းမီးလႆႈထႅင်ႈၼမ်ၼႃႇ။ ၵေႃႈ ၼႅၵ်ႉ ၶႃႈၼေႃႈ သီၶွင် ယဝ်ႉၵေႃႈ တင်ႈၸိုဝ်ႈပၼ်မၼ်း။ မိူဝ်ႈၵႆႈႁဝ်းဢဝ်ၾွၼ်ႉယုင်းၶဵဝ်သႂ်ႇပၼ်ၼေႃႈ။ ႁဝ်းၸၢမ်းတင်ႈၸိုဝ်ႈပဵၼ်ၸိုဝ်ႈတႆး တူၺ်း ယုင်းၶဵဝ် 004 ၼေႃႈ။ ယဝ်ႉၵေႃႈ ၾိၼိတ်ႉ သီၶွင်။ ပႂ်ႉၵမ်းဢွၼ်ႇၼိုင်ႈ။ ယဝ်ႉၵမ်းၼႆႉ မၼ်းဝႃႈႁႂ်ႈႁဝ်းပိၵ်ႉပိုတ်ႇၶိူင်ႈႁႂ်ႈၵမ်းၼႆၶႃႈ။ ၶႃႈလႆႈၶႃႈၶႃႈ ပိၵ်ႉပိုတ်ႇယဝ်ႉ တဵၵ်းဢူဝ်ႇၶေႇ။ ၵမ်းၼႆႉ ႁဝ်းမႃးပိၼ်ႇလႆႈထိမ်းဢၼ်ႁဝ်းၸႂ်ႉ ဢၼ်ႁဝ်းႁဵတ်းၵႂႃႇမိူဝ်ႈၵႆႈၼႃႇ။ ၶဝ်ႈၵႂႃႇတီႈၼႂ်းထိမ်း ၶွင်ၶျၢၼ်းၼႆႉၶႃႈၼႃႇ၊ တူဝ်တၢင်းၶႂႃသုတ်းသုတ်းၼႆႉ ၼႆႉၶႃႈ၊ ယုင်းၶဵဝ် 004 မႃးယဝ်ႉ။ ၸႂ်ႈ။ ၼႆႉၶႃႈ တူဝ်လဵၵ်ႉပိၼ်ႇၼႃႇၶႃႈၼေႃႈ။ ၼႆႉ တီႈၶႅပ်းႁၢင်ႈၼႆႉၶႃႈၼႃႇ။ တူၺ်းၼႂ်းၾဵတ်ႉပုၵ်ႉ။ ၼႆႉၶႃႈ ၾွၼ်ႉပိၼ်ႇယဝ်ႉ ၼႆႉၶႃႈ လၢႆးငၢႆႈငၢႆႈၶႃႈ တွၼ်ႈတႃႇ ၼၼ်ႉ မိုဝ်းထိုဝ် ႁူဝ်ဝူၺ်းၶႃႈၼေႃႈ ႁူဝ်ဝူၺ်း EMUI မၼ်းၼႆႉ ဢၼ်ၶိူင်ႈၼႆႉ တေပဵၼ် 411 ၶႃႈၼေႃႈ။ ပေႃးတႃႇၾွၼ်ႉတႆးၼႆႉတႄႉ 3.1 ဢၼ်ၼႆႉ တေၸႂ်ႉဢမ်ႇလႆႈၶႃႈၼေႃႈ၊ တေၸႂ်ႉဢမ်ႇလႆႈ။ ပေႃးတၢင်ႇဢၼ်တႄႉ ဢႅပ်ႉတေလႆႈယူႇၶႃႈၼႃႇ၊ ၵူၺ်းၵႃႈဝႃႈ ၵမ်ႈၼမ် ပေႃးဢမ်ႇၸႂ်ႉ 3.1 ၼႆႉ တေလႆႈမူတ်းဢႃႉ။ ဢေႃႈၶႃႈ မႂ်ႇသုင်ၶႃႈ။